ၸၢင်ႈသွင်တႆးၵေႃႈ ႁဝ်းဝႃႈပွင်လူင်ၼႆၼေႃႈ။ ၶႅၵ်ႇၼႆႉ ၸင်ႇဝႃႈ ထွမ်ႇၵေႃႈထွမ်ႇဢဝ် လွႆးလွႆး ႁဝ်းၸင်ႇၶိုၼ်းပႆပျႃး ၸၵႃႇၶေႃႈဝႃႈ ၵႂၢမ်းပျႃးလွပ်ႈထွမ်ႇ။ ယၢမ်းမိူဝ်ႈၽွင်းတွင်းတေႃႇလႅဝ်ၼႆႉ ႁဝ်းၵေႃႈ ပေႃးမီးၶူႈၵႂၢမ်း ပျႃးၸၢမ်းယိၼ်းဝၢင်းတွင်း ၶိင်ႇၶႂၢင်ႇလႄႈမၼ်းယႃႇ။ သင်ဝႃႈၼႆ တီႈႁဝ်းၵေႃႈ လႆႈႁူႉလႆႈပွင်ႇၸႅင်ႈယူႇ မိူၼ်ၼင်ႇဢေႃးဝႃႇလႅင်ၵႃႇ ၵေႃႈဢဝ်သမ်ႉပၢၵ်ႇၶႆႈၶိုၼ်ႈ ပိၼ်ႇထေႃႇလေႃးလွပ်ႈမႃး။ ယၢမ်းၶႃႈၶႃႈ မိူဝ်ႈၽွင်းတေႃႈလဵဝ်ၼႆႉ ပေႃးလႆႈမီးလွင်ႈၵႂၢမ်းပျႃး ၸၢမ်းယိၼ်းမႃးၸၵ်းၵၢၼ် ဢဝ်မႃးၼႄၶႆႈတၢင်းလီၼႆၵွႆးၼေႃႈ။ သင်ဝႃႈၼႆ တီႈၵူႈၵေႃႉ ၸိုင် ထၢမ်ၸီႇၵႂၢမ်းလီၵႂၢမ်းၵႂၢင်ႈၼႃႇ ယႃႇမၼ်းၵိင်ႇၽွင်ႈၶၢဝ်းၶႃႈ သွင်ႁႃႈပီလူင် ၼွင်ႉမႃးလီ ထူပ်းမူပ်ႉၸုင်ႇမိၼ် တေႃႇတႃႇၼႃႇၺႃး ၸႃႉၶႃႈၶႃႈၼႆၼိုင်ႈ ပေႃးလႆႈမီးလွင်ႈၵႂၢမ်းမွၼ်းၶၢၼ်တလွပ်ႈၼႆၼေႃႈ။ လီယဝ်ႉ ယၢမ်းမိူဝ်ႈၽွင်းတွင်းတေႃႈလဵဝ်ၼႆႉ ဢၼ်ၵေႃႈႁဝ်းလၢတ်ႈမႃး တွၼ်ႈႁႃႈဝၼ်းၼႆႉၵေႃႈ ပူႇလႆႈၶႅမ်ႉၶႃႈ ဢဵၼ်ဢဵတ်းဢဵၼ်ၼႆႉ။ သင်ဝႃႈ မိူဝ်ႈၼၢင်းမိူဝ်ႈဝၼ်း တွၼ်ႈတႃႇၶဝ်ဢွၼ်ႇ မိူဝ်ႈယၢမ်းတေႃႈလဵဝ်ၼႆႉ ႁဝ်းၵေႃႈဢမ်ႇၸႃႉဢမ်ႇပူႇဢမ်ႇမႆႈ ၵူၼ်းၵေႃႈဢမ်ႇၶႂ်ႈဢမ်ႇၶိုၼ်ႈယူႇ ၸိုင်ၶႅမ်ႉသႃႇယႃႇပျေႃႇၵၢင်ဝၢင်းလႅၼ်ၼႆႉ။ ၽေးၵေႃႈၵႂၢင်ႈဢတၢင်းၸၢၵ်ႈၶွင် တေႃႈလဵဝ်ၼႆႉ ႁဝ်းၵေႃႈပေႃးလႆႈလွၼ်ႉမူၼ်ႈယူႇသႃႇ လွင်ႈယေႃးၵႃႇၼၢဝ်လႄႈ ဝၼ်းၵေႃႈတိုၼ်းမိူဝ်ႈသီႇၼႆႉ သင်ဝႃႈၼႆႉ သင်ဝႃႈၼႆ တီႈတွၼ်ႈၼၼ်ႉ ၵူႈၵဝ်ႇၶိုင်သေမီး သူမ်ႈမီးၵႂၢမ်းယႃႇမၼ်းၵိင်ႇၽွင်ႈလႆႈပၢင်တၢၼ်ႇမႃး ၸၵ်းၵႃႈတၢၼ်ႇမၢၼ်ႇၽွင်းမိူဝ်ႈယၢမ်းၼႆႉၼေႃႈ။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ တႄႉၵုင်ႇသမ်ႉၶၼ်ဝႃႈ သူၼႆႉသဝ်းသင်ပေႃးတီႈဢၼ်ၼိုင်ႈၼႆၵေႃႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းၵေႃႈၶိုၼ်းမွၵ်ႇငႄႈၸူး ႁဝ်းၵေႃႈၶိုၼ်းမွၵ်ႇငႄႈၸူး။ သင်ဝႃႈၼႆ တီႈတဵၼ်းထၼႃႇတထၼေႇ ပတိသသိင်ႇပွင် ပေႃးလပ်းတိူင်းထုင်ႉမိူင်း တႃႇယႃႇၼႃႇ မီးၵျေႃႇလၢင်ႇ ဢသတၢင်ႇၵီႈ ၵွႆးၵၢၼ်တွၼ်ႈၼႃႈ တီႈသဝ်းတီႈၼိူဝ် မီးဝဵင်းမူႇတီႈၸႂ် ၵွႆးၵၢၼ်ဢီႈ တွၼ်ႈတၢင်းဝၼ်းၼွၵ်ႈလဵမ်ႈၼႃႈ ပၢင်ဝၢၼ်ႈ ၸမ်ထုင်ႉမိူင်း ႁူဝ်မိူင်းလွႆ ၸမ်ထုင်ႉမိူင်း ႁူဝ်မိူင်းလွႆၼႆႉၼေႃႈ။ သင်ဝႃႈၼႆ တီႈတိၼ်ထၼႃႇထၼေႇ တီႈဢိင်ထွင်ႇ တီႈၵွင်တုမ်ၸိုၼ်ႈ တီႈႁိူၼ်းတၼႃႇသင် သဝ်းၶဝ်ပဵၼ်ထုင်ႉမိူင်း ဝၢၼ်ႈၵွင်ႈဝၢၼ်ႈၶုၼ် ၶႆႈၶူင် ပွင်ႇဢုၼ်ႇႁုၼ်ႇမီးမႂ်ႇၼေႃႈ။ ပၢၵ်ႇမႃး ပေႃးၸႂ်ၵေႃႈ ႁဝ်းၶႃႈမၢတ်ႈၵႃႈတွင်း မိူဝ်ႈၽွင်းတွင်း တေႃႈလဵဝ်ၼႆႉ ႁဝ်းၵေႃႈမီးပႃးတၢင်းႁွင်ႇၵွင်ႈတၢင်းယၢၼ်ယၢင်း ႁဝ်းၵေႃႈမီးပႃးတၢင်းႁွင်ႇၵွင်ႈတၢင်းယၢၼ်ယၢင်း ၸင်ႇဝႃႈ ၶဝ်ပဵၼ်ဢၼ်ထၢၼ်ႇၼႆႉ ထၢၼ်ႇၼူႇတီႈယူႇ ပိူၼ်ႈပၢၵ်ႇဝႃႈ ဢွၼ်လုၵ်ႉၶႂ်ႈပွၼ်ႇတီႈၵွင်ႈတွင်ႇလွႆတႄႉ ယၢမ်းမိူဝ်ႈၽွင်းတွင်း တေႃႈလဵဝ်ၼႆႉ ဢၼ်တီႈႁိူၼ်းတီႈလုၵ်ႈတီႈမေး သင်ဝၢင်းမိူဝ်း ၽွင်းတေႃႈလဵဝ်ၼႆႉ ႁဝ်းၵေႃႈႁဵတ်းတူၺ်း သၶႅင်ႇမႅင်းလႃႈၵျေႃႇ မေႃၸဝ်ႈၵႂၢမ်းလႄႈ သင်လၢဝ်မိူင်း တႂ်ႈမိူင်းလႄႈယူႇ ၼေႃႈ။ သဝၼ်ၼႆႉ တီႈမိူင်းၼၢင်း တွၼ်ႈတႃႇၵႆၵေႃႈ တေႃႇတွၼ်ႈႁႃတီႈယၢမ်း ၶႅၵ်ႇၵိင်ႇၶိင်ႇလႄႈၵေႃႈ သင်လႃႇဢၽႆးလႄႈတွင်း ပေႃးမီးလွင်ႈပွႆး လွင်ႈလမ်း လွင်ႈၵႂၢမ်းၵေႃႈ ယင်းၵျၢမ်ႇၶၼ်လၢတ်ႈႁဵတ်းၼၼ်ၼေႃႈ။ မၢင်ဢပွၵ်ႈပႆလႆႈယၢၼ်လႆႈၵႂၢင်ႈ တီႈႁေႃတီႈႁိူၼ်းတီႈ လုၵ်ႈမေးပေႃးသဝ်းယူႇတၢင်းဢပႃႇလင် သဝၼ်ၼႆႉ တီႈၶဝ်ၵေႃႈ ၶိုင်ၶၢမ်ႇၵျၢမ်ႇယၢၼ် လွင်ႈၵၢၼ်ၼႃႈႁိူၼ်းၼႃႈဢီး ၵႂၢမ်းလႆႈ ႁႂ်ႈယူႇယၵ်ႉၼူၼ်ႉ လႆႈယူႇယၵ်ႉတွင်ႉ ၵျၢမ်ႇဢဝ်ႁႂ်ႈၸိူၼ်းပိူၼ်ႈ။ ႁိူၼ်းတီႈႁဝ်းသင်သဝ်းယူႇၵေႃႈယႃႇ ပေႃးသင်ယႃႇမႅၼ်ႈယၢမ်းမိူဝ်ႈႁဝ်း ၵၢၼ်ဢီႈၵေႃႈ ၵိုတ်းလုၵ်ႈမေး ဝၼ်းသဝ်းပႂ်ႉတၢင်းလွင်ႈတၢင်းလင်ၼႆၼေႃႈ။ ၸင်ႇဝႃႈ ၵမ်းၼႆႉ ႁဝ်းၵေႃႈ တဵၼ်းထၢမ်သူလွႆးလွႆး ၶိုၼ်းၽွႆးတဵၼ်းမႃး ၶိုၼ်းႁၼ်ၵႂၢမ်းပျႃးလႃႈ ၸူးႁဝ်းၵေႃႈ ပေႃးၸႅင်ႈလႅင်း ပွင်ႇၽွင်ႈ မိူဝ်ႈယၢမ်းၼၼ်ႉလူး။ ဢၼ်တွၼ်ႈတၢင်းတွၼ်ႈၼႃႈတီႈ ဢၼ်တွၼ်ႈတႆးၵေႃႈ ႁဝ်းၵေႃႈ ပေႃးလႆႈႁူႉလႆႈၸွမ်း ၸွမ်းလွင်ႈႁဝ်းမၵ်းၼႄပျႃး။ သင်ဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈ ဢမ်ႇႁူႉဢမ်ႇပွင်ႇ ၸိူင်ႉၼၼ်ၼေႃႈ ၸင်ႇလႆႈၶိုၼ်းပိၼ်ႇထၢမ်တွင်းတူၺ်းၵေႃႈ ဢူဝ်း ၼႆႉၶိုၼ်းမွၵ်ႇၶၢၼ်တၼ်းဝႃႈမႃး။ တၢင်းတီႈႁေႃတီႈႁိူၼ်းတီႈယေး လုၵ်ႈမေးပႂ်ႉႁူမ်ႈပႂ်ႉမွင်း ၵူႈၽွင်ႈၶျၵ်ႉၶိင်ႇၶႃႈ ယၢမ်းမိူဝ်ႈႁဝ်းၽႂ်ၵႂႃႇသင်ႁဝ်းမိူင်း ပိူၼ်ႈၼႆႉၸွင်ႇလီၵေႃႈ တွင်းတၢင်းတၢင်းလင်လႃႈၵူၺ်းၼေႃႈ။ သင်ဝႃႈၼႆ တီႈၵူႈၶႅၼ်းတေႃႈ ၶိုၼ်းတီႈၼႆႈမွၵ်ႇ ၶိုၼ်းဢွၵ်ႇၶေႃႈၵႂၢမ်း ပျႃးၸၢမ်းယဵၼ်ပၢင်မႅင် ပၼ်ႁဝ်းၵေႃႈ ပူႇလီတွင်းလွင်ႈတၢင်း ဢၽႆႇသူလွႆး ၵူႈၸႂ်သင်ၼႆႉ တူၼ်ႈပွၼ်ႈတွၼ်ႈၶၢဝ်းၵႆၼေႃႈ။ သိူဝ်ၶိုၼ်းလၢတ်ႈမႃး ပျႃးၸူးႁဝ်း ၵေႃႈပေႃးလႆႈႁူႉလႆႈတွင်း မိူဝ်ႈၽွင်းၶိင်ႇတၢဝ်ႇ ဢမ်ႇထွမ်ႇၺႃးၼေႃႈ မိူဝ်ႈၽွင်းၶိင်ႇတၢဝ်ႇ ထွမ်ႇၺႃး။ သင်ဝႃႈၼႆ တီႈမိူဝ်ႈၼၼ်ႉ မိူဝ်ႈဝၼ်းတွၼ်ႈတႃႇ ၶၢဝ်းဝၼ်းမိူဝ်ႈယၢမ်းၼႆႉ ႁဝ်းၵေႃႈ တေပိုတ်ႇထွမ်ႇၶေႃႈဝႃႈ သၢႆၼမ်ႉၵႂၢမ်းပျႃး ႁႃတေသဝ်းလိုဝ်ႈယူႇၵွၼ်ႇ ၶိုၼ်းပေႃးပွင်ၵွၼ်ႇ ထွမ်ႇၵႂၢမ်းမိူင်းၸႂ်လူႉ ထွမ်ႇၵႂၢမ်းၸူႉၸႂ်လီ ထွမ်ႇၶၼ်ၶူဝ်းၸႂ်သဝ်း ထွမ်ႇၶၼ်ၶဝ်ႈၸႂ်သႅဝ်း ထွမ်ႇလိၵ်ႈထမ်းၸႂ်ဢူၼ်ႈ ထွမ်ႇၵႂၢမ်းႁူၼ်ၸႂ်ဝိုၼ်း ထွမ်ႇပိူၼ်ႈလၢတ်ႈႁႃငၢႆႈ ဢၢႆႁႃတၢပ်ႈဢမ်ႇမေႃ ထွမ်ႇပိူၼ်ႈဝႃႈလိုင်ႇၼႃႇ ၵႂႃႇႁႃသမ်ႉဢမ်ႇႁၼ် ထွမ်ႇပိူၼ်ႈဝႃႈၸမ်ၼႃႇ ၵႂႃႇႁိုဝ်ပေႃးယမ် ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ။ ထွမ်ႇပိူၼ်ႈဝႃႈ ၶႅမ်ႉၼႃႇ ၵႂႃႇတူၺ်းလၢႆၶုၵ်းလုၵ်ႉ၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင် ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ပႃး ၸဵမ်မၼ်း သြႃႇသမႃးၸဝ်ႈႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်း ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃႉ ၽိတ်ႈပၢင်း ႁွတ်ႈၽႅဝ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈလႆႈမျႃႉလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈယူႇလူၺ်ႈ တေႃႇၸူဝ်ႈလုၵ်ႈၸူဝ်ႈလၢၼ် မီးၵေႃႉသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ပေႃႈၶမ်းမႄႈၸၢင်ႈ လူင်ဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း လႆႈၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႂ်ပၢတ်ႇလႂ် ၽိတ်ႈပၢင်း ပုၵ်ႈၸေႃႇၵူဝ်းၵႂၢႆႇမႃး ၽႂ်ၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉ တဵမ်ထူၼ်ႈၸေးၸုင် ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈယွၼ်းမႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ မီးတၢင်းမဵတ်ႉတႃႇတြႃးၵဵဝ်ႇၸႃး ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ် ၼဵၵ်းတိတ်းတၢမ်း ပွင်ႇၸႅင်ႈလႅင်းပၼ် ၽိတ်ႈမွၵ်ႇလၢတ်ႈပၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီၸွမ်းၵၼ် ၵွပ်ႈပိူဝ်ႈဝႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပၢႆးပိင်ႇၺႃႇ တၢင်းဝူၼ်ႉ တၢင်းႁဵတ်း တၢင်းသၢင်ႈပွင် ၶိုင်ပွင်လွင်ႈလႂ် ၼင်ႇႁိုဝ်တဵမ်ႁိူင်းၵိူင်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တဵမ်ႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး လႆႈၵျူဝ်းၸႃး တၢင်းႁဵတ်းမႃးႁႃလႆႈ ဢမ်ႇပၼ်လႆႈတၢင်းၶီ တၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈ ၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈ ၸႂ်ႉၸၢမ်ႇတေႃႇၸူဝ်ႈလုၵ်ႈၸူဝ်ႈလၢၼ် ၼႃႈၵၢၼ်ၼႃႈႁိူၼ်း ပီႈၼွင်ႉတႆး တေလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ဢေႃႈ။ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ တႄႇငဝ်ႈၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးသၢင်ႇသေႃးလႄႈ ၸၢႆးသၢင်ႇသူႉ သၢင်ႇသွင်သၢင်ႇပၼ် တၢင်းလႅင်းပၢင်ႇ ၵဵဝ်ႇလူၺ်ႈ လင်ႇၵႃႇၵပ်ႉပျႃႇဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၼမ်ႉၵႂၢမ်းတႆးပၢၼ်ၵဝ်ႇ မဝ်ၵႃႈ ၵဵဝ်ႇၸႃး လႆႈဢဝ်သဵင်ၵွင်မွင်းတႆး ၵွင်ၵူၼ်းယၢဝ်း ၽိင်ႈထုင်းပၢႆးမွၼ်း လွင်ႈႁႆႈတိုင်ႈ လေႃႇမူၼ်ႈတူၼ်ႈၸႂ်ပၼ်ပႃး ၵဵဝ်ႇၸႃး လေႃႇမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈ ထိုင်ၽွင်းယၢမ်း ယႃႇၸီႇဢူႉၸူႉလႅၵ်ႈလၢႆႈ ၶဝ်ႈမႃးယူႇၼႂ်းၶၢဝ်းႁႅင်ႈ ၶိင်ႇၵတ်းၼင်ႇၼႆ လႆႈဢဝ်ၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်ဢူး ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ မွၵ်ႇၵွၼ်ႇမွင်းပႂ်ႉပီႈ ၶၢဝ်းၶိင်ႇၼႆႉၵေႃႈ ပဵၼ်မွၵ်ႇၵွၼ်ႇၵီႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းဢၼ်ၼႆႉၶႃႈၼေႃႈ တၢင်းၼွင်ႉတႃႉမႆႈၸႂ်ၸွမ်း တေႃႇပီႈၼွင်ႉႁဝ်းၶႃႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇၶႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၼေႃႈ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်တေယူႇလီၵႂႃႇၼႃႈ ၽွင်းယၢမ်းယႃႇၸီႇဢူႉၸူႉလႅၵ်ႈလၢႆႈသေတႃႉၼႆၵေႃႈ မေႃလူလွမ်လုမ်းလႃး တူၺ်းလွမ်တၢင်းယူႇလီ ဢမ်ႇဝႃႈတူဝ်ႁဝ်း ၽူဝ်မေး ၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ပေႃႈထဝ်ႈမႄႈထဝ်ႈၵေႃႈယဝ်ႉၼေႃႈ။ ၼႂ်းၽွင်းယၢမ်းဝူင်ႈၼႆႉၶႃႈ တေဢဝ်ၵျႃႇတေႇ ဝၼ်းၵျႃႇတေႇ ဝၼ်းၽတ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸၼေႇ တၼင်းၼူၺ်ႇၼႆႉ ၼႂ်းၽွင်းယၢမ်း 3-4 ဝၼ်းၼႆႉ မၼ်းတေၵတ်းလူင်းၵႂႃႇထႅင်ႈသေၼႆႉထႅင်ႈ။ မိူဝ်ႈၼႆႉၵတ်းယူႇယဝ်ႉ မိူဝ်ႈၽုၵ်ႈတေၵတ်းထႅင်ႈ မိူဝ်ႈႁိုဝ်းတေၵတ်းသေထႅင်ႈ။ ၵမ်းၼၼ်ႉၵေႃႈ ပုၼ်ႉဢႃႈ တၼင်းလႃႇ ဝၼ်းၸၼ် ဝူင်ႈတၢင်းၼႃႈပုၼ်ႉ မၼ်းၸင်ႇၵွႆႈဢုၼ်ႇၶိုၼ်ႈမႃးဢိတ်းၼိုင်ႈၼႆလႄႈ ၼႂ်းၽွင်းယၢမ်းမၼ်းၵတ်းသၼ်ႇၼၢမ်ႇတၢၼ်ႇၼႆႉၼႆၵေႃႈ မၼ်းၸႂ်ႈၵတ်းငႅၼ်းငႅၼ်း ဢၼ်ၼႆႉမၼ်းလၢင်ႉငၢၼ်းငၢၼ်းဢႃႈ မၼ်းပဵၼ်ၼင်ႇၼႆၶႃႈ။ လူလွမ်လုမ်းလႃးၵၼ်ၶႃႈၼေႃႈ။ ႁဝ်းမီးမုၵ်ႉၽႆးၼႆ ႁၢင်ႈၽႆးၵေႃႈ တူၺ်းလူလွမ်လုမ်းလႃး ၵူဝ်ၽႆးမႆႈႁိူၼ်း ၵူဝ်လူမ်းထူဝ်း ၽႆးမႆႈပိဝ်ၵႂႃႇမႆႈႁိူၼ်း ၸွမ်းႁိမ်းႁွမ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ၶၢဝ်းၼင်ႇၼႆၼႆႉ ပေႃႈၸေးလေး ပေႃးႁဝ်းသွၵ်ႈႁႃၵူၼ်းထဝ်ႈ တေလႄႇႁႃၵူၼ်းထဝ်ႈၼႆႉ တေၵႂႃႇလႄႇႁႃတီႈလႂ်လႃႇၼႆႉ ပေႃးၶၢဝ်းၵတ်းၼင်ႇၼႆ ဢမ်ႇယၢပ်ႇ ၵႂႃႇသွၵ်ႈႁႃၵူၼ်းထဝ်ႈၵူၼ်းၵႄႇၼၼ်ႉ ၵႂႃႇသွၵ်ႈႁႃၸွမ်းမုၵ်ႉၽႆး ၵမ်းၵေႃႈယၢဝ်းဝႃႈ ၵႂႃႇသွၵ်ႈႁႃၸွမ်းၸၢၼ်းႁိူၼ်း တီႈပိူၼ်ႈလႅတ်ႇထွင်ႇၼၼ်ႉၼႃႇ ၵမ်းၵေႃႈယၢဝ်းဝႃႈ ပေႃးၵႂႃႇလႄႇႁႃၵူၼ်းထဝ်ႈ 3 ဝၼ်း ႁႂ်ႈၵႆႉလႄႇႁႃၵူၼ်းထဝ်ႈ၊ 9 ဝၼ်း ၵႆႉလႄႇႁႃၵူၼ်းၼုမ်ႇ ၼႆ ၵႂၢမ်းပူႇႁဝ်းၼၢႆးႁဝ်း ၽၢၵ်ႇတွၼ်ႈဝႆႉတႃႇသေႇ။ 3 ဝၼ်း ပေႃးဢမ်ႇလႆႈလႄႇႁႃၵူၼ်းထဝ်ႈ ႁိူဝ်ႉ ၵမ်းယူႇလီဝႃႈ ၵမ်းၼွၼ်းၵတ်းသၼ်ႇဝႃႈ ၵိၼ်ဝၢၼ်ၼွၼ်းလပ်းဝႃႈ ပဵၼ်ၼၼ်ပဵၼ်ၼႆဝႃႈ။ ႁဝ်းၸိူဝ်းၸႃႉပဵၼ်လုၵ်ႈလၢင်းလုၵ်ႈလၢၼ်ၵေႃႈ လူဝ်ႇၵႆႉၸႂ်ႁႃၶႃႈ။ 3 ဝၼ်း ၵႆႉလႄႇႁႃၵူၼ်းထဝ်ႈ၊ 9 ဝၼ်း ၵႆႉလႄႇႁႃၵူၼ်းၼုမ်ႇ။ ဝူင်ႈတၢင်းဝူင်ႈၼႆႉ 7 ဝၼ်း 8 ဝၼ်း 9 ဝၼ်းယဝ်ႉ။ ၸွင်ႇၶဝ်ဢွၵ်ႇၵႂႃႇၵႃႉၵႂႃႇၶၢႆ ၸွင်ႇလုၵ်ႈလၢင်းလုၵ်ႈလၢၼ် ဢွၵ်ႇၵႂႃႇႁဵတ်းၵၢၼ်ႁဵတ်းငၢၼ်းႁိုဝ်ၼေႃႈ၊ ၶဝ်ယူႇလီႁိုဝ်ၼေႃႈ ဢမ်ႇယူႇလီႁိုဝ်ၼေႃႈ၊ ၸွင်ႇလုၵ်ႈလၢင်းၶဝ် လႆႈႁဵၼ်းလိၵ်ႈႁဵၼ်းလၢႆးႁိုဝ်ၼေႃႈ။ လူဝ်ႇလူလွမ်လုမ်းလႃး ၵွပ်ႈပိူဝ်ႈမွင်ပွၵ်ႈ လုၵ်ႈဢွၼ်ႇၼႆႉၵေႃႈ မၼ်းပႆႇယၢမ်ႈဢၢပ်ႇၼမ်ႉၵတ်းၼမ်ႉမႆႈ ဢမ်ႇၵႆႉမီးၵႆႉ ဢမ်ႇမီးတၢင်းၵႆႉႁတ်းႁၢၼ် ယူႇၼႂ်းတၢင်းဝူၼ်ႉ တၢင်းႁဵတ်းတၢင်းသၢင်ႈပွင်ယူႇလၢႆ ၵိၼ်လူင်ယူႇလူင်ၵိၼ်လၢႆ ပႂ်ႉထႃႈတုၵ်းယွၼ်း တေႃႇပေႃႈတေႃႇမႄႈ။ ပေႃးႁဝ်းၽူႈယႂ်ႇၵူၼ်းလူင်ယဝ်ႉ ဢမ်ႇၵႆႉလႄႇႁႃၶဝ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶတ်းၸႂ်ၵျိူဝ်းၸႃးလႄႇႁႃၶဝ် သေႃႉသူၼ်းယုၵ်ႉယွင်ႈၶဝ် ႁႂ်ႈၶဝ်မီးတၢင်းၵႆႉ တႃႇတီႈတေႁဵတ်းႁႃလဵင်ႉတွင်ႉ ၶိုင်ပွင်သၢင်ႈ ၼႃႈႁိူၼ်းတႃယေးၶဝ်ၵႂႃႇၼႃႈ။ 3 ဝၼ်းလႄႇႁႃၵူၼ်းထဝ်ႈ 9 ဝၼ်းၵႆႉလႄႇႁႃၵူၼ်းၼုမ်ႇ။ ဢၼ်ၼႆႉပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃႇ ဝၼ်းၵၢၼ်း တီႈ 25 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၼေႃႈ။ လိူၼ်ၸဵင် ပွင်ႇဝႃႈ ပဵၼ်လိူၼ်ႁူၺ်ႇတိုဝ်ႉၼိုင်ႈ ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၸဵင်ၵေႃႈ ပဵၼ်လိူၼ်ၵိၵ်ႈၶႃႈ၊ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇတေးလႄႈၸၼေႇ။ ၽတ်းလႄႈသဝ် သဝ်လႄႈၽတ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ ၽူႈမီးပၵ်းပိူင် ၽူႈမီးယိူင်းမၢႆ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဢင်းၵႃႇ ဝၼ်းမိူဝ်ႈၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းထုၼ်းသေတႃႉၼႆၵေႃႈ ထုၼ်းတႄႉ ဢမ်ႇပေႃးထုၼ်းၵႃႈႁိုဝ်သေတႃႉၼႆၵေႃႈ ဝၼ်းဢင်းၵႃႇၼၼ်ႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ၽႂ်လႂ်သိုဝ်ႉ ၽႂ်လႂ်ဢွၵ်ႇၺႃး ဝၼ်းဢင်းၵႃႇ ၵႆႉပႃးႁဝ်းၵႂႃႇ ၵမ်းၵႂႃႇၽႃႇသႂ်ႇပိူၼ်ႈဢႃႈ ပိူၼ်ႈၽႃႇသႂ်ႇႁဝ်းဝႃႈ ၶိတ်းတူၵ်းႁူၺ်ႈတူၵ်းလွႆဝႃႈ ၵႃႈႁဵတ်းၵႂႃႇႁဵတ်းမႃး တိုၵ်ႉၸိူဝ်းပိူၼ်ႈမႃး လႆႈၶီႇ 4-5 ဝၼ်း ဝူင်ႈ 2 ဝူင်ႈ လိူၼ် 2 လိူၼ် ႁၢႆလၢႆပႅတ်ႈ ၺႃးၽေးပႅတ်ႈ လႆႈၶီႇၵၢၵ်ႇသေႃး လႆႈၸွမ်းယေႃႇပိူၼ်ႈ တေႃႇၸူဝ်ႈတေႃႇပၢၼ် ၼၼ်ႉၼႃႇ ပိူၼ်ႈထိုင်ဢမ်ႇလႄႇၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ၽႂ်ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇဝႃႈ ၵူၼ်းၵမ်ႈၼမ်ၼမ်ၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ဢင်းၵႃႇၼၼ်ႉ ပိူၼ်ႈလႄႇၵၼ်လႃးလႃး ပၢႆဢမ်ႇပေႃး မိူဝ်ႈၼႆႉ တၢင်းတိမ်ႇလီတူၵ်းၺႃး တီႈသွင်ၽႆး တီႈမုၵ်ႉၽႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ မွင်ၵေႃႉသိုဝ်ႉမႃး တေၵိၼ်ၶဝ်ႈတႃႇလႂ် မေႃးၵၼ်ယူႇတႃႇသေႇ ၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ ၽူဝ်ၶဝ်ႈႁိူၼ်းမႃး မႃးပိၼ်ႈၽိူၼ်ၶဝ်ႈၽိူၼ်ၽၵ်း ပိတ်ႉမေႃႈၽၢင်ဝၢၼ်ႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ဢင်းၵႃႇ ပိူၼ်ႈဢမ်ႇလႄႇၵၼ်ၶႃႈ။ တူၺ်းဢဝ်ၶႃႈ မွင်ၵေႃႉ ၵူၼ်းမေႃႈၶဝ်ႈ တမ်းပႆႇတၼ်းလမ်ၶႃႈ တေႃႇၶူဝ်းလဵင်းပၢႆႈၽူဝ် တမ်းပႆႇတၼ်း ပိူၼ်ႈဢဝ်ၶူဝ်းလဵင်းပိုဝ်ႉဢွၵ်ႇ ၽၵ်းတူပတႅင်းပုၼ်ႉ လႅၼ်ႈပၢႆႈၶႅပ်းတိၼ် ပေႃးဢမ်ႇတၼ်းလႆႈသႂ်ႇ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မၼ်းပဵၼ်ပုၼ်ႈၽွၼ်းလီၶႃႈ ဢင်းၵႃႇ ၶိူဝ်းတႆးလွင်ႈၼႆႉ ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းဢဝ်ၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မိူဝ်ႈၼႆႉဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉပႃး ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈ ပႆႇလီဢေႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉၵေႃႈ လီငိူင်ႉဝႄႈ ပၢႆဢမ်ႇပေႃးမိူဝ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ် သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶီႈၽူႈၵၢင်ႉ ဢုၵ်ႉၵထၼေႃႈ ပိူၼ်ႈတေဢမ်ႇမဵတ်ႉတႃႇဢီးလူတေႃႇႁဝ်း ၵမ်းပိူၼ်ႈႁိုတ်ႉသႂ်ႇႁဝ်း ဢဵၵ်ႇသႂ်ႇႁဝ်း ႁဵတ်းၵႂႃႇႁဵတ်းမႃး လိုပ်ႈႁဝ်းဢွၵ်ႇၼႃႈၵၢၼ်ပႅတ်ႈ ၼၼ်ႉၼေႃႈ။ မိူဝ်ႈၼႆႉ လွင်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင်လႆႈ သုတ်ႉၶၢႆႉလႆႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ၵျိူဝ်းၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈလႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး တေၸႃႉၽုၵ်ႇသွမ်ႈ ပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၼႂ်းၵၢင်ပၢင်ႇ ၼႂ်းတိူၵ်ႈၼႂ်းလွၵ်း ၼႂ်းႁႆႈၼႂ်းသူၼ်ၼၼ်ႉၶႃႈ။ တီႈဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ပၢႆဢမ်ႇပေႃး ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆ ၽုၺ်ႇသႅင်ဝႃႈ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈၸႃႉ ၸိူဝ်းၼႆႉ ႁႂ်ႈလႆႈတႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းဝၢႆႇၼႃႈဢွၵ်ႇသႅင်ႇ ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ၽၢႆႇသၢႆႉမိုဝ်းႁဝ်း။ ပေႃးႁဝ်းဝၢႆႇၼႃႈၶဝ်ႈသႅင်ႇ တေယူႇၽၢႆႇၶႂႃမိုဝ်း ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးသၢမ်လႅမ်ႈ တၢင်ႇသွမ်းတေႃႇလူႇၸဝ်ႈတီႈ ၸႃႉၸိူဝ်းၼႆႉ ၸဝ်ႈတီႈပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ယဝ်ႉၵေႃႈ တီႈၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇလီၶျႃႉဝႆႉတီႈတႅမ်ႈၶႃႈၼေႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵႃႉ ပႃႇၶဝ်ႈသႆႈၶႃႈ သၢႆၶူၼ်ႁူဝ်လႆႈ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸေႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆႇၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတီႈပိုတ်ႇၽုၺ်ႇ သႅင်ႇၵႃႉၶၢႆၶူဝ်းၵုၼ်ႇ ၸႃႉၸိူဝ်းၼႆႉ မီးလွင်ႈၶေႉလွင်ႈၶဵင်ႇ ၸႃႉၸိူဝ်းၼႆႉၼေႃႈ။ တေသိုဝ်ႉတေၶၢႆ တေတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၸႃႉၸိူဝ်းၼႆႉ ၼႂ်းၽွင်းယၢမ်းလိူၼ်ၸဵင်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 26 လိူၼ်ၸဵင်မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ မိူဝ်ႈၽုၵ်ႈၼႆႉၶႃႈ။ သွၵ်ႈၵျႃႇဝၼ်းသုၵ်း တီႈ 28 လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇၶိုၼ်ႈ 10 ၶမ်ႈ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇ တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ လိူၼ်ၸဵင်ပဵၼ်လိူၼ်ႁူၺ်ႇတီႈ 1 ပဵၼ်လိူၼ်ၵိၵ်ႈ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်ၸဵင်မူၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈတေမီး ၵဵဝ်ႇလူၺ်ႈလွင်ႈၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ၵမ်ႈၼမ်ၼမ်ၼႆႉ လိူၼ်ၸဵင်ၼႆႉ ပိူၼ်ႈတေလႄႇၵၼ်လူႇပဵၼ်ၶဝ်ႈသၢၼ်ၶႃႈ ၵၼ်တေႃႇတေႃႇ ၶဝ်ႈပိူၵ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တီႈၵၢၼ်တီႈၵျွင်းပွင်လွၵ်းၵၼ်ယဝ်ႉ ပိူၼ်ႈၵေႃႈၸူႉတုမ် ပေႃးမၼ်းတေလိူဝ်ၼႆၵေႃႈ ၽွင်းယၢမ်း ၼႂ်းဝႃႇမႃးဝႃႇ ၽွင်းယၢမ်းတၵႃႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇဝႃႇ ၽေးၼမ်ႉ ၽေးၼႂ်း ၽေးၽိုၼ်း ၽေးၾႆး ၽေးမၢၵ်ႇၽူႈမၢၵ်ႇပွင်း ၵွင်မွင်မျေႃႇထႃႈ ၽေးတၵႃႇဢိုပ်းၶဝ်ႈဢိုပ်းၼမ်ႉဝႃႇၼႃႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈဢဝ်ၶဝ်ႈၸႃႉၸိူဝ်းၼႆႉ ဢဝ်မႃးႁုင် ဢဝ်မႃးၸႃႇၵႃႉပၼ်ၵူၼ်းဝၢၼ်ႈၵူၼ်းမိူင်း။ ၶိူဝ်းတႆးႁဝ်း ၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ပိူၼ်ႈတေမီးလိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ်သၢမ်မူၼ်း။ လိူၼ်ၸဵင်မူၼ်းၼႆႉၵေႃႈ ပိူၼ်ႈတေလူႇၶဝ်ႈမႂ်ႇ ၵမ်ႈၼမ်ၼမ်ၼႆႉၵေႃႈ ပိူၼ်ႈတေလႄႇၵၼ်ပဵၼ်ၶဝ်ႈပိူၵ်ႇၶႃႈ။ ပိူၵ်ႇၵေႃႈလႆႈ သၢၼ်ၵေႃႈလႆႈ ဢမ်ႇပဵၼ်သင် တေၵႂႃႇလႄႇ တေၵႂႃႇလူႇၵၼ် ၼႂ်းဝၼ်းလိူၼ်ၸဵင်မူၼ်း သွၵ်ႈၵျႃႇ ဝၼ်းသုၵ်း တီႈ 5 ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ၵမ်မူၼ်း ဢၼ်ၼႆႉၵေႃႈ သင်ႇၶႃႇရႁၢၼ်း ၽူႈယူႇၼႂ်းလေႃးၵုတ်ႉတရႃႉ ၼင်ႇႁိုဝ်တေလီတေၵျႃႉ ပိူၼ်ႈတေၵျၢင်ႉတေၵမ်ၵၼ် ပိူၼ်ႈတေႁဵတ်းပွႆးပၢင်ဝၢတ်ႈၵၼ်ၼႆၵေႃႈ ပိူၼ်ႈတေမီးၶဝ်ႈပုၵ်ႉဢေႃႈ ၶဝ်ႈပုၵ်ႉ ၶဝ်ႈတမ်ငႃး ၸႃႉၸိူဝ်းၼႆႉ ပိူၼ်ႈၵေႃႈတေလူႇၵၼ် ၼႂ်းလိူၼ်ၵမ်မူၼ်း။ ၵူၺ်းၼႃႇ ပေႃးလိူၼ်သၢမ်မူၼ်း ဢၼ်ၼႆႉသမ်ႉတေမီးၶဝ်ႈလၢမ်ဝႃႈ ၶဝ်ႈယႃႇၵူႉဝႃႈ ၸႃႉၸိူဝ်းၼႆႉလူး။ ၵူၺ်းၼႃႇ ၶဝ်ႈလၢမ်ၼႆႉ ၵတ်းမိူဝ်ႈလႂ်ၵေႃႈ မီးမိူဝ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈလၢမ်ၼႆႉၵေႃႈ ပိူၼ်ႈဢဝ်ၶဝ်ႈမႃႇယဝ်ႉ ဢဝ်ၵႂႃႇမႃႇ ၼႂ်းလႅမ်ႈၶွင်ၶဝ်ႈလၢမ် ဢဝ်ၼမ်ႉသႂ်ႇ ဢဝ်ထူဝ်ႇသႂ်ႇၵေႃႈလႆႈ ဢဝ်ၼမ်ႉမၢၵ်ႇဢုၼ်သႂ်ႇၵေႃႈလီ။ လူဝ်ႇ မိူဝ်ႈၼႆႉ မိူဝ်ႈလဵဝ်ပၢႆပေႃး ပိူၼ်ႈဢဝ်မၢၵ်ႇဢုၼ် မၢၵ်ႇဢုၼ်ၼုမ်ႇ မၢၵ်ႇဢုၼ်ဢွၼ်ႇၼႆႉၶႃႈ ပိူၼ်ႈဢဝ်သႂ်ႇၵႂႃႇၸွမ်းထႅင်ႈ။ ဢလူဝ်း လူဝ်း လူဝ်း ၵိၼ်ဝၢၼ်ၼႃႇ ၸူမ်းၼႃႇ ပီႈၼွင်ႉ တီႈလႆႈဢဝ်မႃးၽၢၵ်ႇတွၼ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉပဵၼ်ၽိင်ႈထုင်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၵၼ်မႃး ပဵၼ်ပုၼ်ႈၽွၼ်းလီ တေႃႇသၢႆၽၼ်းၸိူဝ်ႉၶိူဝ်း တၢင်းပဵၼ်ၵူၼ်း ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆႇၸပ်းတဵၼ်းတႆႈ သူးတွင်းတိူင်ႇ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်း တေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်း သိုဝ်ႉၸူၵ်ႈသိုဝ်ႉလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်းပၼ်ႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တင်းမိူင်းတႆးလႄႈမိူင်းထႆး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ တႆႈၵၢင်ၼႂ်လႆႈၵၢင်ၶမ်ႈလီ သူးတွင်းတိူင်ႇ တႃႇသုၼ်ႇလၢပ်ႈၸူၵ်ႈလၢပ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ လႆႈလီၼႃႇၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ တီႈၵျွင်းမီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၽိတ်ႈပၢင်းဝႆႉပၼ်ယဝ်ႉ ၸေးၸုင်ႇၼေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂၢတ်ႇပုၵ်ႉၸေႃႇ တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇပိူၼ်ႈမီးၶူဝ်းလူႇပႃး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇ ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇ လႆႈၽိတ်ႈပၢင်းၵႂႃႇဝႆႉပၼ် သႅင်ႇၶၢႆၶူဝ်းလူႇ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈလႃးလႃး ဢမ်ႇမီးလႃးလႃး ၵဵဝ်ႇၸႃးၵႂႃႇပုၵ်ႉၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ပုၵ်ႉၸေႃႇလႆႈ တီႈႁွတ်ႈတီႈလဵဝ်ၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵႂၢမ်းၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေႇ ၽူဝ်မေး ၵူၼ်းဢၢင်ႇၵႃႇ ၺႃးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်း သီၶၢဝ် သီၽိူၵ်ႇ လႄႈ သီလိူင် ပေႃးပဵၼ်ဝၼ်းဢၢင်ႇၵႃႇ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေႇ ၽူဝ်မေး တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး တေယူႇလူၺ်ႈၵၼ်လႆႈလီ ဢမ်ႇသိူင်ႇသိမ်းၵိၼ်တေႃႇၵၼ် ဢမ်ႇပေႉၵိၼ်ၵၼ် ၽႄပၼ်ၵၢၼ်ၵိၼ်ၵၢၼ်ၼုင်ႈ ၼႃႈႁိူၼ်းတႃယေး တၢင်းပဵၼ်ယူႇ ၼႃႈၵၢၼ် တေဢမ်ႇသုၵ်ႉယုင်ႈ ပိူၼ်ႈလႄႇၵၼ်သုင်သွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵႂၢမ်းၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈ တီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းမိူင်းမႄႈႁွင်ႈသွၼ်ၶႃႈ ဝဵင်းမိူင်းမႄႈႁွင်ႈသွၼ် ၵူႈပီပီ ပိူၼ်ႈၵေႃႈတေမီးပၢင်ပွႆးပိုတ်ႇၽုၺ်ႇ မိူင်းတႆး ႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ တၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉတၢင်ႇၶိူဝ်း တႃႇတီႈတေမႃးလဵပ်ႈႁဵၼ်းႁူႉ မႃးပေႃႉမႃးထၢႆႇဢဝ်ၶႅပ်းႁၢင်ႈ ထၢတ်ႈပုင်ႇတီႈလီလီ ပီႇတီႇယူဝ်ႇတီႈလီလီ ႁၢင်ႈၽၢင်တၢင်းႁၢင်ႈလီ ၶွင်ဝၢၼ်ႈမိူင်းလႄႈ ႁၢင်ႈၽၢင်တၢင်းႁၢင်ႈလီ တၢင်းပဵၼ်ၵူၼ်း ႁၢင်ႈၽၢင်တၢင်းႁၢင်ႈလီ ၶွင်ဢယႃႇၸႃႇဢၢႆႁွမ် တၢင်းႁၢင်ႈလီ ပီႈၼွင်ႉတႆး။ ပီၼႆႉ ပိူၼ်ႈတေမီးတႄႇဝၼ်းထီႉ 6 တေႃႇပေႃးထိုင်ဝၼ်းထီႉ 10 ၶႃႈ လိူၼ်ၸဵင်လွင်ႈ 1 ၶမ်ႈ တေႃႇပေႃးထိုင်လိူၼ်ၸဵင်လွင်ႈ 5 ၶမ်ႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵူၼ်းၵႃႉၼၢႆးၶၢႆၼႄႇ ၽလမ်ႇယၢမ်ႈပႆမိူဝ်းလႄႇႁေပွၵ်ႈၼႆၵေႃႈ ပိူၼ်ႈတေမီး ၼႂ်းၵႄႈၵၢင်ဝဵင်းမိူင်းမႄႈႁွင်ႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၶႂ်ႈၵိၼ်ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶႂ်ႈမိူဝ်းတူၺ်းၶူဝ်းၵုၼ်ႇၼႄႇ ၶူဝ်းလဵင်းၵၢၼ်ၼုင်ႈၵၢၼ်ဝႆၼႄႇ ၽိင်ႈထုင်းတၢင်းႁၢင်ႈလီၼႄႇ ဢယႃႇၸႃႇ ၵၢၼ်ႁဵတ်းၶဝ်ႈၽၵ်းပဵၼ်ၼင်ႇႁိုဝ် တၢင်းမႄႈႁွင်ႈသွၼ် ပိူၼ်ႈၵေႃႈပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၵူႈဝၢၼ်ႈၵူႈမိူင်းယူႇယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵၢင်မိူင်းပၢႆးဢေႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇလႆႈတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၼေႃႈ။ လုၵ်ႉၵဵင်းမႂ်ႇၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼ ၸရိယႃႇသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်းႁဝ်းၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ် ၶႂ်ႈထၢမ်ႁႂ်ႈပေႃးတေလႆႈတဵၼ်းတႆႈလႆႈဝၼ်းလႂ်ၽွင်ႈၶႃႈ။ ၵူၼ်းဝၼ်းသင်လုၵ်ႈ။ ၶႃႈပဵၼ်လုၵ်ႈဝၼ်းဢင်းၵၢၼ်း လႄႈၵေႃႈ မေးၵပ်းလုၵ်ႈပဵၼ်ဝၼ်းပုတ်ႉ။ ၵႂႃႇတႆႈဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ၼႃႇ ၼႃႇမၼ်းထွၵ်ႈလုၵ်ႈဝၼ်းၼၼ်ႉၼႃႇ။ ဢေႃႈၶႃႈ။ ၽုၵ်ႇၸေႃႇလႂ်မႃးလႃႇလုၵ်ႈ။ တီႈၼမ်ႉမေႃႇသဝႃးဢေႃႈ။ ဢေႃႈ ၼမ်ႉမေႃႇသဝႃး ယူႇဝၢၼ်ႈလႂ်လႃႇလုၵ်ႈ မိူင်းၽၢင်။ ယူႇဢၼ်မႄႈမိူဝ်းလႄႇ မိူင်းၽၢင်ၵေႃႈ ၽုၵ်ႇၸေႃႇမႃးဢေႃႈၶႃႈ။ ယူႇတီႈၵဵင်းမႆႇၼႆႉဢေႃႈ။ ဢေႃႈ တီႈၵဵင်းမႆႇ ၽုၵ်ႇၸေႃႇတီႈၼမ်ႉမေႃႇသဝႃးမႃးၼေႃႈ။ ဢေႃႈၶႃႈ။ ၵူဝ်းၵႆႇတႆႈတႃႇသေႇၼႃႇ ၼင်ႇႁိုဝ်တႃႇႁိူၼ်းတႃႇယေး တင်းလုၵ်ႈတင်းလၢင်းၼေႃႈ တေၶိုၼ်ႈယႂ်ႇတူဝ်ႈတွၼ်း ယူႇလီမၢၵ်ႈမီးၵၼ်ၼႃႇ။ ဢေႃႈ လႆႈတင်ႈတႄႇၶိင်ႇလႂ်ၶႃႈ။ ၵေႃႈ ပေႃးၵၢင်ၼႂ် ဢွၼ်တၢင်း 9 မူင်း၊ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉလုၵ်ႈ။ ဢေႃႈ ဢၼ် တေမီး ဢဝ်လႅမ်ႈၸေႈၽိူၵ်ႇ မီးသွင်လႅမ်ႈၶႃႈၼေႃႈ။ လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈ။ လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃ ၸေႈၽိူၵ်ႇၸေႈမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈ တႅမ်ႈၼႃႇမႃႉၸိုဝ်ႈသဵင်ၼေႃႈ။ တင်းၽူဝ်တင်းမေး တင်းလုၵ်ႈတင်းလၢင်း တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈၼႃႇ။ ဢေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ မႂ်ႇသုင်ၶႃႈ။ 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 ပႆႇၸႂ်ႈလႄႈ ဢဝ်တဵၼ်း ဢေႃႈ မႃးဝႆႉတီႈမႄႈမႃးလၢႆးႁဝ်းၼႃႇၶႃႈ ၵႂႃႇသွင်ပေႃးပႆႇမီးႁႃႉၼႆ။ ဢေႃႈ တီႈမႄႈမႃးလၢႆး တီႈထွပ်ႉပႃႇပိူဝ်ႇၼႆႉၼေႃႈ။ ဢေႃႈၶႃႈ။ လႆႈ တေလၢတ်ႈတပႄးၼႃႇ။ ဢေႃႈၶႃႈ သိုဝ်ႉတဵၼ်းဢၼ်ၼၼ်ႉမႃးဝႆႉ 4 ၽုတ်ႉၼၼ်ႉ မၼ်းမီးတဵၼ်းႁူဝ်မႃးၶႃႈ ၵႂႃႇသွင်ပေႃးမီးႁႃႉ။ ၵၼ်တေႃႇတေႃႇ ၵၼ်တေႃႇတေႃႇ တေလၢတ်ႈၼႄပၼ်ၼႃႇလုၵ်ႈၼႃႇ။ ယူႇဝၢၼ်ႈလႂ်လႃႇ။ ဢေႃႈၶႃႈ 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 မႂ်ႇသုင်ၶႃႈပေႃႈ။ ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ။ မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းလႆႈ မၼ်းတေၶႆႈမွၵ်ႈၼႄ မွၵ်ႈၵွၼ်ႇ မၼ်းႁူႉယူႇ သူၽႂ်သမ်ႉၽိတ်းၼၼ်ႉ မွၵ်ႈၵွၼ်ႇ မၼ်းၶႆႈမွၵ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁဝ်းႁႃႁူႉပွင်ႇလႄႈ သင်ဝႃႈဢဝ်ၸႂ်သုတ်းတူဝ်ၽႂ်မၼ်းဝႃႈ ဢၼ်ႁၢင်ႈလီၵူဝ်ယဵၼ်းပဵၼ်ၶၢမ်ႇၸႂ် မၼ်းၵၼ်ထိုင်တီႈဢၼ်ႁၢင်ႈလီဢၼ်ၼၼ်ႉ ပွင်ႇၸႂ်ဢၼ်တူၺ်းထိုင်မွၵ်ႈၵွၼ်ႇသေၵမ်း။ မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းလႆႈ မၼ်းတေၶႆႈမွၵ်ႈၼႄ။ မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းလႆႈ မၼ်းတေၶႆႈမွၵ်ႈၼႄ။ မွၵ်ႈၵွၼ်ႇ မၼ်းႁူႉယူႇ သူၽႂ်သမ်ႉၽိတ်းၼၼ်ႉ မွၵ်ႈၵွၼ်ႇ မၼ်းၶႆႈမွၵ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁဝ်းႁႃႁူႉပွင်ႇလႄႈ သင်ဝႃႈဢဝ်ၸႂ်သုတ်းတူဝ်ၽႂ်မၼ်းဝႃႈ ဢၼ်ႁၢင်ႈလီၵူဝ်ယဵၼ်းပဵၼ်ၶၢမ်ႇၸႂ် မၼ်းၼမ်ထိုင်တီႈဢၼ်ႁဝ်းႁဵတ်းဢၼ်ၼၼ်ႉ ပွင်ႇၸႂ်ဢၼ်တူၺ်းထိုင်မွၵ်ႈၵွၼ်ႇသေၵမ်း။ ဝႃႈ မွၵ်ႇၵွၼ်ႇမေႃလၢတ်ႈၵွၼ်ႇၼႆ မၼ်းတေၶႂ်ႈမွၵ်ႇၼႄ။ သင်မွၵ်ႇၵွၼ်ႇမေႃလၢတ်ႈၵႂၢမ်းမႃး ပီႈၼွင်ႉႁဝ်းၶႃႈၼေႃႈ၊ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ မွၵ်ႇၵွၼ်ႇၼၼ်ႉ မၼ်းမေႃလၢတ်ႈၵူၺ်းၼႃႇဝႃႈ ၵႆႉဢၢပ်ႈပၼ်ႁၢင်ႈၽၢင်တၢင်းႁၢင်ႈလီ မိူဝ်ႈလႂ်ၵီႈမႃး ၼႂ်းၶိင်ႇၽွင်းၶၢဝ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပၵၢၼ် မိူင်းၽၢင်ၶႃႈ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်း တႃႇဝုၼ်ႇပုၼ်ႈၽွၼ်း တေလႆႈၵူဝ်းၵႂၢႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈလႄႈ လိူၼ်ၸဵင်မူၼ်းၵၼ် ပီႈၼွင်ႉၸႆးပၵၢၼ် မိူင်းၽၢင် ပီႈၼွင်ႉလွႆဢၢင်ႇၶၢင် ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇတီႈၼမ်ႉမေႃႇ သၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၸတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉဢေႃႈ။ ပီႈၼွင်ႉမိူင်းပၢဝ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉၼေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၽွင်းယၢမ်း 4-5 လိူၼ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သႅင်ႇၼွင်ႉၼၢင်းပေႇ ဢဵင်ၽိမ် ဢေႃးရဝၼ်းၶႃႈ။ ပေႃးၵႂၢမ်းၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးၼၼ်ႉၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉဝဵင်းလမ်းပၢင်း ၸူမ်းၸွမ်းပီႈၼွင်ႉလမ်းပုၼ်းၶႃႈ။ မိူဝ်ႈပူၼ်ႉမႃး ႁဝ်းဢမ်ႇယုမ်ႇတႆးၵေႃႉႁဝ်း၊ တႆးၵေႃႉႁဝ်း ပိူၼ်ႈယုမ်ႇဢွၼ်တၢင်း ပိူၼ်ႈလႆႈဢွၼ်တၢင်း။ မိူဝ်ႈလဵဝ် ပိူၼ်ႈဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ပေႃးၸႂ်ႈလႄႈ ႁိူၼ်းယေးပိူၼ်ႈၵေႃႈမီး ၽူဝ်မေးပိူၼ်ႈထုၵ်ႇမေႃပေႃးၵႂၢမ်းၵၼ်။ ၶဝ်ႁဵတ်းၼင်ႇႁိုဝ်ၶဝ်လႆႈမႃး။ မိူဝ်ႈပူၼ်ႉမႃး ၽူဝ်မၼ်းၵႂႃႇလႄႇၵၢင်ၶမ်ႈၵၢင်ၶိုၼ်း၊ မိူဝ်ႈလဵဝ်ၼႆႉ ၵၢင်ၶမ်ႈမႃး ၶဝ်ပႂ်ႉထႃႈထွမ်ႇ ပေႃးၸႂ်ႈလႄႈ ၵူႈမိူဝ်ႈၵူႈဝၼ်း ၶဝ်ပဵၼ်ႁိူၼ်းပဵၼ်ယေး ၽူဝ်မေး ယူႇလူၺ်ႈၵၼ် ပၼ်တၢင်းၶီတၢင်းလိူတ်ႇတၢင်းမႆႈ ၼၼ်ႉယဝ်ႉ။ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မွင်ၵေႃႉဢမ်ႇပႆႇလႆႈပေႇဝူတ်ႈၵၢမ်ႇၵဝ်ႇလူး။ မိူဝ်ႈလဵဝ်ပေႇယဝ်ႉၼႆၵေႃႈ လႆႈၵူဝ်းၵႂႃႇယဝ်ႉ ႁူပ်ႉထူပ်းသဵၼ်ႈတၢင်းပႆ တၢင်းႁဵတ်းတၢင်းသၢင်ႈပွင် တေမီးႁိူဝ်ႈႁိူင်းၽိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃးၵဵဝ်ႇၸႃး လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ပီႈၼွင်ႉတၢင်းလမ်းပၢင်း ၼႂ်းဝဵင်းၼႆႉ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇ မႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉမႄႈသၢႆၶႃႈ ပီႈၼွင်ႉပုင်းထုၼ်ၼေႃႈ ပီႈၼွင်ႉတႃႈၶီႈလဵၵ်းၶႃႈ။ ဢၼ်ၼႆႉ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇတႆႈမႃး 9 ပီပၢႆဢေႃႈ ပေႃးၸေးလေး တၢင်းမႄႈသၢႆတႃႈၶီႈလဵၵ်းၼႆႉ ပုၵ်ႈၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင်ဢေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶႃႈ။ ၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝၢင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၽၢႆႇဢမ်ႇပေႃးဝၼ်းမိူဝ်ႈၽုၵ်ႈၼေႃႈ ပဵၼ်ပွၵ်ႈတႃႇႁူႉဝၼ်းပုတ်ႉၼႆလႄႈ ၸိူဝ်းၸႃႉတီႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ်ၵေႃႈယဝ်ႉ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ဝၼ်းပွၵ်ႈတႃႇႁူႉဝၼ်းပုတ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈ သီၶွင်ႇ သီပိူၵ်ႇ မၢၵ်ႇၸွၵ်း သီၶမ်း ပိူၼ်ႈလႄႇၵၼ်ၼုင်ႈ သွမ်ႇထဝ်ႈသွမ်ႇၼုမ်ႇၼႄႇ သီလိူင်ၼႄႇ သီၶၢဝ်ၼႄႇ ၸႃႉၸိူဝ်းၼႆႉ သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇၼႄႇ သီၶၢဝ်သီၶဵဝ်ၼႄႇ ၸႃႉၸိူဝ်းၼႆႉ။ ယဝ်ႉၵေႃႈ ဢွၼ်တၢင်းတီႈတေဢွၵ်ႇႁိူၼ်း ပိူၼ်ႈႁႂ်ႈၵိၼ်ၶဝ်ႈဢေႇ တီႈသုတ်းၵေႃႈသၢမ်ၵမ်း ယဝ်ႉၵေႃႈ ၸင်ႇၵွႆႈယုၵ်ႉတိၼ်တမ်း ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ၺႃးဝၼ်းပွၵ်ႈတႃႇႁူႉဝၼ်းပုတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇထႅင်ႈဢိတ်းၼိုင်ႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်ႁဝ်းၶႃႈသုတ်ႉၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ႁိမ်းတိုၵ်းဢေႃႇတေႃႇ တီႈပိူၼ်ႈၵႂႃႇၼဵၵ်းဢဝ်ငိုၼ်းၼၼ်ႉၼႃႇၶႃႈ။ ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ သႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ပေႃႈၸေးလေး ဢၼ် ၶႃႈၶႂ်ႈယွၼ်းထၢမ်ဝႃႈ ပေႃးႁဝ်းယၢႆႉၵၢၼ်ယၢႆႉငၢၼ်း ဝၼ်းလႂ်လီလီၼႆဢေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းၸၼ်ၵေႃႈဝၼ်းသဝ်ဢေႃႈ။ ဝၼ်းၸၼ်ၼႆႉ ဝၼ်းၸၼ် လႄႈဝၼ်းသဝ် ၸွင်ႇလႆႈၶၢႆႉတီႈယူႇႁိုဝ်လုၵ်ႈ။ မႃးလႆႈၶၢႆႉတီႈယူႇ ဢေႃႈ ၶၢႆႉၵၢၼ်ၵေႃႈဢေႃႈ။ ဢေႃႈ ၶၢႆႉၵၢၼ်ၵေႃႈၼႆႉၵေႃႈ ဝၼ်းထီႉ 26၊ 26 လႄႈ 28 လႆႈလုၵ်ႈ။ ဢေႃႈ ယဝ်ႉဝႃႈ ပေႃႈၸေးလေး ယူႇတၢင်းလႂ်လႃႇလုၵ်ႈ။ ယူႇလမ်းပုၼ်းၼႆႉဢေႃႈ။ ဢေႃႈ လမ်းပုၼ်းၼႆႉ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ တီႈၸႃႇမႃႉထီးဝီးဢႃႈ။ ပေႃႈၸေးလေး ႁူႉၸၵ်းတီႈယဝ်ႉၼေႃႈ။ ဢေႃႈ ႁူႉၸၵ်းၶႃႈ။ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈ။ ၸူမ်းမႃး ပေႃႈလဵင်ႉ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင် ၸူမ်းၸူမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉလႆႈ လိုမ်းမႃးလၢႆၶႃႈၼႃႇ ပေႃႈ။ လိူၼ်ၸဵင်မႂ်ႇ 5 ၶမ်ႈ မိူဝ်ႈၼႆႉၶႃႈ။ ဢေႃႈ ဢေႃႈ ဢေႃႈ။ မိူဝ်ႈၼႆႉ 5 ၶမ်ႈၼႃႇ။ ဢေႃႈ ဝၼ်းပေႉၼႃႇ ဝၼ်းလႃႇ ဝၼ်းပေႉၼႃႇ လၢၼ်ႉၼႆႉ ႁဝ်းလႄႈၵေႃႈ ဝၼ်းပေႉ။ ဝၼ်းပေႉ ႁဝ်းတေႁႄႉဝႆႉလီလီၸိူင်ႉႁိုဝ်။ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ၶႅမ်ႉၼႃႇ။ ဢေႃႈ ဝၼ်းသုၵ်းၵျႃႇ ဝၼ်းသုၵ်း။ ဢေႃႈ ဝၼ်းသုၵ်း ထီႉ 28 ၼေႃႈ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ။ ဢေႃႈ ဢေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ ပေႃႈ မႂ်ႇသုင်ၶႃႈ။ ဢေႃႈ ပိူၼ်ႈႁႂ်ႈၵွင်ႈသဵင် သဵင်မွင်းပၼ်ယဝ်ႉ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵႂႃႇပွႆႇမူၼ်ႈသိူဝ်လူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇတၢႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပွႆးၼႆႉတေၸၢႆႇ ဢမ်ႇၸၢင်ႈၸွမ်းၽႂ် ၵေႃႈလဵဝ်ၵွႆး ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢဝ်ၵႅၼ်ႇသင်ပေႁဵတ်းလႆႈ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇၽူႈၸႂ်ၸဵပ်းဢဝ် ယၢမ်းလဵဝ် ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ ၵေႃႈပေႉတေယုမ်ႇယူႇတီႈၼႂ်းၸႂ် ပီႈၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီႈမိူဝ်းယဝ်ႉ။ ၶွႆပိူၼ်ႈယူႇတၢႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပွႆးၼႆႉ တေၸၢႆႇဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆး ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢေႃႈ ၵႅမ်သင်ပေႁဵတ်းလႆႈ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ၊ ၵေႃႈပေႉတေယုမ်ႇယူႇတီႈၼႂ်းၸႂ် ပီၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း တီႈမိူဝ်ႈယဝ်ႉ။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ်ၶႃႈ။ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း မွင်ၵေႃႉ ၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်း ၽၢၼ်ၽႅဝ် ဢုၵ်ႉၸႃႇပိၵ်ႉၸေး ႁိူၼ်းယေးၵေႃႈ ဢမ်ႇမီးတီႈယူႇ တီႈၵူႈတီႈၵွၼ်း တီႈၼွၼ်းၵေႃႈ ဢမ်ႇပႆႇမီးၸေးၸုင် မိူၼ်ၼင်ႇပိူၼ်ႈ ႁဵတ်းႁႂ်ႈၺႃးပိူၼ်ႈၵေႃႈ ႁဵတ်းၶီႈတွၵ်ႇၶီႈတမ် ပႆၸွမ်းၵေႃႉမႂ်ႇ ႁဵတ်းၵႅင်ယုမ်ႉတေႃႇၵၼ် ၼႆၼႃႇလူးၼေႃႈ။ ပၢၼ်ၵူၼ်းႁဝ်း မီးတၢင်းၶတ်းၸႂ်ၶႃႈ ၼုမ်ႇႁၢႆႇၸၢႆးယိင်း လုၵ်ႈလၢၼ်ပီႈၼွင်ႉတႆးၼေႃႈ။ ပီႈၼွင်ႉတၢင်းမႄႈသူၺ်ႇ လႆႈဝႃႈ ဝီႇလွႆၸၢင်ႉ ပုၵ်ႈၸေႃႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၵဵဝ်ႇၸႃႇတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇ ၼႂ်းဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢွၼ်ႇ ယူႇၼႂ်းဝဵင်းပုင်ႇပႃႇၶႅမ်ဢွၼ်ႇ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 26 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈၶီႇ ႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပွၵ်ႈတေႃႇႁူး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထ ထႃးၶူၼ်ႁူဝ် ငေႃးၶူၼ်ႁူဝ်။ လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉဢေႃႈ။ 6 ၶမ်ႈၶီႇႁိူဝ်းၶမ်းၵႂႃႇၵႃႉ 6 ၶမ်ႈ 6 ပၼ်ႇၶိုၼ်ႈ တၢင်းႁိူင်း ပိုင်ႈသႂ်ႇၽႃႉတီႈသင် ၶိတ်းတူၵ်းသႂ်ႇၼင်ႇပၢတ်ႈ ႁႃႈၼင်ႇပၢတ်ႈ သြႃႇသမႃး ႁူပ်ႉထူပ်းၺႃး ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် လူဝ်ႇလူဝ်ႇ လွင်ႈၼႆႉၶႅမ်ႉၼႃႇ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢလူဝ်း လႆႈတဵမ်တေႃႇပေႃးလူၼ်ႉၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ၸူၵ်ႈလၢပ်ႈတေလႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ်ၶႅပ်းၼဵတ်ႈ တီႈမိုဝ်း ၼဵပ်ႉမိုဝ်းၵေႃႈလႆႈလီ။ တေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈယဝ်ႉ တေလီတေမျၢတ်ႈ တေတူဝ်းတွၼ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵႂႃႇၼႃႈ ၼင်ႇပၢတ်ႈသထေး။ ဝၼ်းထီႉ 26 6 ပၼ်ႇၶိုၼ်ႈ လိူၼ်ၸဵင်မႂ်ႇ ၶိုၼ်ႈ 6 ၶမ်ႈၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇၵၼ်ၵေႃႈ ဢဝ်လႅမ်ၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႈၶေႃႈယွၼ်း သူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်း ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၽွင်ႈထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸဵဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉ ႁႂ်ႈဢွင်ႇပွင်ႇဝႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယူႇတီႈႁူဝ်လွႆလူင်မႃးႁၼ် ၼွင်ႉတႆးဝဵင်းၵေႃႈ မႃးတုၵ်ႉၸႂ်ၸၢႆးဢိူၺ်း၊ ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်ပဵၼ်